ယွၼ်းၼႃႈၵူႈသၢႆၸိူဝ်ႉၶိူဝ်းၸၢတ်ႈ တူဝ်ၶႃႈလၢၼ်ၸလေး ၶႂ်ႈယွၼ်းလၢတ်ႈၵႂၢမ်း ၶွပ်ႈၶုၼ်းၼႃႈၵုင်ႇ လုင်းၼႃႈပႃႈၼၢႆး ၼွင်ႉယိင်းၼွင်ႉၸၢႆးၶဝ်ၼႆဢေႃႈ ၼႆဢေႃႈၼေႃႈ။ ၵႂၢမ်းယွင်ႈၶုၼ်တဵၼ်း သထေးႁိူၼ်းၶမ်း ဢၼ်ဝႃႈၼၼ်ႉ မီးၸိူင်ႉၼႆၶႃႈဢေႃႈ။ သင်ဝႃႈယၢမ်းၼႆႉ တေႃႇသၵ်းၵမ်း လွင်ႈဝႃႈတဵၼ်းလူင် သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ ၸဵမ်လဵဝ်တေႃႇယႂ်ႇမႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႈၸၢႆးလႄႈယိင်း ၸၢင်ႈတိင်ႇဢွၵ်ႇယၢၼ် လွတ်ႈတၢင်းသၽေးၶီႇ။ လႄႈတႄႉ ၽႂ်ၵေႃႈပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႂ်ႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်းဢၼ်ႇတရႄႇ ၽေးၸႃႉသႅၼ်မဵဝ်း။ သၢမ်လွႆတၢင်းၵႃႈၶေႃးၵုၼ်ႇ မီးသုၼ်ႇလပ်ႉလႃႇၽၢႆႇၵႂၢင်ႈ တၢင်းမၢၵ်ႈမီးပဵၼ်ၸီႉၵေႃႈ ၸဵဝ်းသုင် တဵမ်ထူၼ်ႈတွၼ်ႈတူဝ်။ ၶေႃႈၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈ ႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်လႄႈ ၼၼ်ႉယဝ်ႉ။ ယွၼ်ႉဝႃႈ တေႇၸႃႇႁူင်ႇမုၼ်ၵုင်ႇတဵၼ်း တီႈပႃးထွင်ႇတႆး ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေၸႃႇတဵၼ်း တီႈၵႆႉထွင်ႇတႆး သင်လႆႈမီးၸူႉၶိုၼ်း လပ်းငိုၼ်း လိူင်ႇၽႂ်ၵေႃႈ ၵႂၢမ်းမႃးဝွၼ်း။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းၸွႆႈၸွမ်းပၼ် လီၵျႃႉတွၼ်း ၵူႈမဵဝ်း ဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈ ၸလေးပၢၼ်ၵဝ်ႇ ယွၼ်ႉလႆႈၶုပ်ႉၶဝ်ႇၽိတ်ႈမွၵ်ႇ လၢတ်ႈဢွၵ်ႇႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇ ၽၢၵ်ႇဝၢင်းယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸွမ်း လွင်ႈတၢင်းၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းမႃးတင်ႈႁိူၼ်းၼႂ်းၶမ်း။ ပေႃးဝႃႈတႆးႁဝ်းသေၶႃႈ ၵႃႈပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ႇထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသလေး ၶဝ်မႄးၽၢင်ပၼ်သတိသတေႃး ပီႈလေႃႇၼွင်ႉၸိူဝ်းလႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်းၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ်ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸရေး ႁၢၼ်သႅၼ်ၽေးလွႆးတိင်း ၸၢႆးယိင်းလႆႈသဝ်းမူၼ်ႈမၼ်ႈၵူၼ်းၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႃႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽုင်ႁုင်ႇၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈၵျုၵ်ႉၸွႆႈမုၼ် ၸွႆႈသုၼ်းလႅမ်တဵၼ်း တႆႈၾႆးႁိူဝ်ႈလႅင်း မႅၵ်ႇႁႅင်ႈ ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃ လီၵႂႃႇမိူဝ်းၼႃႈဝၼ်းတႃ ၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူၼ်တၢင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူႉပေႃးလႆႈဢဝ်လႅမ်တဵၼ်း သထေးတႆးမႄႈၵမ်ႈႁွင်ႈ ယွင်ႈၽုင်းၼႃႈဢပႃႇလုင်း တႆးသေသူႇတွင်းယဝ်ႉမၼ်း ၸင်ႇတေသၢင်ႈတူဝ်တွၼ်း။ ၶႃႈႁဝ်းၸရေးပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ၽွၼ်းၼႃႈပုၼ်ႈမုၼ်ႁဵၵ်ႈၽုင် ပူႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႂ်ႇ ၸႂ်ဢၢင်ႈဢၢၼ်း ၸိူဝ်းၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းၽၢၵ်ႇ ပၼ်ပီႈၼွင်ႉႁဝ်း ႁႂ်ႈသဝ်းသိုၼ်းၵတ်းယဵၼ်ၶႃႈၼႃႈ။ ဝႃႈငိုၼ်း ႁႃဝၼ်းၶိုၼ်းယႃႇၶၢၼ်ႉ၊ င ဝႃႈငိုၼ်း ႁဝ်းတိုၼ်းလူဝ်ႇမေႃၸၢႆႇ၊ င ဝႃႈငိုၼ်း ႁွမ်ၼမ်ၵိုၼ်းၸင်ႇမၢၵ်ႈ၊ င ဝႃႈငိုၼ်း ၽႂ်မီးၵေႃႈ တိုၼ်းၵျႃႉၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ၊ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၼေႃးၵမ်ႇ မၢၵ်ႇႁူဝ်ၸႂ် တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽေ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထွမ်ႇတႄႇငဝ်း တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽေ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ ဢေႃးၵႃႇသ ယွၼ်းဝႆႈ ပုတ်ႉထ ထမ်ႇမ သင်ႇၶႃႇ မႃႇတႃႇပိတႃႇ ဢၸႃႇရိယ ၶႃႈတင်းၵႃႇရဝ မူပ်ႉၵူမ်ႈၵွမ်ႈမႃးႁေႃး။ ယွၼ်းဝႆႈသူး ၽြႃးတြႃး ႁူမ်ႈပႃး ပေႃႈလေႃးမီးမီး ၵုင်ႇမုၼ်ၵိုၼ်း ၶႃႈမုၼ်ၵိုၼ်း။ ၵေႃႈလႆႈၽိသေ ၵႃႇယ ဝၸီႇ မၼေႃးၵမ်ႇ သၢမ်သမ်ႇ တုသလိူၵ်ႈ ၶိူင်ႈမိူၵ်ႈၽေ တၢမ်ၶီမႆႈဝၼ်းၼႃႈၶိုၼ်း။ ပဵၼ်ၼႃႈဝႃႈ ႁဝ်းၶႃႈယွၼ်းဝႆႈပူႇၸေႃႇ ယိင်ႈပိုင်ႈၵိူဝ်လီ ယိင်ႈပိုင်ႈၵိူဝ်လီၼႆဢေႃႈ ၼႆဢေႃႈ။ ၸဵမ်တီႈသဝၼ်မိူင်းဢိူင်ႇပိူင်သၢမ် ဝႆႈၵူႈပႃး ႁဝ်းၶႃႈယွၼ်းၽိတ်ႈတိူင်ႇၵၢဝ်ႇ ၼႂ်းၶမ်ႈဝၼ်းပီၼႆႉ။ ၵိုၵ်းမႃးႁူမ်ႈပႃးၸဝ်ႈသဝ်းၼင်ႈမိူင်း ပိူင်ႁေႃၶမ်း ၶႃႈႁေႃၶမ်း။ ႁႂ်ႈလႆႈယူႇတႂ်ႈႁူမ်ႈငဝ်းပႃႇရမီႇ တူၼ်ၸဝ်ႈမုင်ႈငမ်း။ ယၢမ်းၼႆႉ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလွတ်ႈၽေးၶဵၼ်၊ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလႆႈၵတ်းယဵၼ် ၶႃႈဢေႃႈ ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈဢေႃႈ။ ထိုင်ၶိင်ႇၼႃႇလီႇၵွင်ႈ မွင်ယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်၊ လမ်တူဝ် ယွၼ်းဢဝ်ႁဵတ်းပဵၼ်လႅမ်ႇတဵၼ်း ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုဝ်း တင်ႈၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ထိုင် ၵုင်ႇၽြႃး တြႃး သင်ႇၶႃႇ ရတၼႃႇ ၵႅဝ်ႈၸဝ်ႈ တင်းသၢမ်ပႃး ၵဵဝ်ႇၸႃႇၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၵူႈၸဝ်ႈၵူႈပႃး ၵဵဝ်ႇၸႃႇၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်း လႅမ်ႇတဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး မဝ်ႇၵႃႇ ၵဵဝ်ႇၸႃႇၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ထိုင် ပႃႇရမီႇၶွင် သြႃႇသမႃးၸဝ်ႈႁဝ်းၶႃႈ ဢၼ်မီးတင်း တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ပႃႇရမီႇတင်း 10 ယိူင်ႈ 10 ပိူင် မဝ်ႇၵႃႇ ၵဵဝ်ႇၸႃႇၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁွတ်ႈၽႅဝ်ထိုင်ပႃး ၸဵမ်မၼ်း ၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေႇ ၸဝ်ႈၶုၼ်ၵႃႇလူၼ်ႇ ၸဝ်ႈၶုၼ်ၼၵႃး ၸဝ်ႈၶုၼ်ၼၢင်းဝႃႇသုင်ႇထရေႇ ၶုၼ်ၼၢင်းသုရသတီႇ ၶုၼ်ၽီၶုၼ်သၢင် ၶုၼ်ၽီၶုၼ်လိူၼ် ၶုၼ်ဝၼ်း ၵႃႈပဵၼ်သမ်ႇမတေႇဝ ၽီထွတ်ႈ ၽီမျၢတ်ႈ ၽီသူႇတေႃႇၵွင်းတြႃး ၵူႈတူၼ်ၵူႈၸဝ်ႈၵူႈပႃး မဝ်ႇၵႃႇ မီးတၢင်းၵဵဝ်ႇၸႃႇ ယွၼ်းၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ထိုင် သြႃႇသမႃးၸဝ်ႈႁဝ်းၶႃႈ ဢၼ်မီးတင်း ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယႃႇသေႇ 80000 သြႃႇၵွင်ၶဝ်ႈၸဝ်ႈ 84000၊ 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈ သြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵႃႉၵိၼႃႉ မေႃသူႇၸဝ်ႈ ၵူႈတူၼ်ၵူႈပႃး သြႃႇယႃႇသေႇသမႃး သြႃႇၸေႃႇၵီႇၸီႇဝၵ သြႃႇတူၼ်ႈယႃႈယႃ သြႃႇသွၼ်ပေႇ သြႃႇသွၼ်ၵျၢမ်း သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႈ သြႃႇဢီႈ သြႃႇဢၢႆ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၵတ်းယဵၼ်သိူဝ်းသႃႇ ဢထမင်ႇၵလႃႇ ႁွတ်ႈႁၢင်ႈထိုင်ၶိင်း သြႃႇပိင်ႇၺႃႇ ဢတ်ႉထရႃႇသြႃႇ သြႃႇပမေႃးၶ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈသုင်ပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း ပေႇၸထမ်ႇမလေႃးၵ 84000 ၵျၢမ်း ၵျၢမ်းလိၵ်ႈ ၵျၢမ်းထမ်း ၵျၢမ်းတဵၼ်း ၵျၢမ်းဢၢင်း ၵျၢမ်းယူတ်း ၵျၢမ်းယႃ ၵႃႇထႃႇမၼ်ႇတၼ်ႇတြႃး သေႃးဝဝိၵ်ႉၸ ပတဝိၵ်ႉၸ ဢၢင်းဝိၵ်ႉၸ ၵႃႇထႃႇဝိၵ်ႉၸ သြႃႇပႁုသုတ သူၸဝ်ႈတင်းလူင်တင်းလၢႆ ၸဵမ်ဢၼ် 60 ပူႇမေႃထဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထၢပ်ႈ ၶုၼ်သိၵျႃးမၢင်ႇ 33 ၸဝ်ႈ ၸဝ်ႈပႂ်ႉထိူၼ်ႇ ပႂ်ႉၼမ်ႉပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူၺ်ႈယႂ်ႇ လဝ်ႈလွႆလူင်သဝ်မိူင်း ၽီပႂ်ႉသတ်ႉတရ ၽၢၼ်တွင်ႇၸႅၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉဢွၼ်ႇ 500 မႁႃႇသမုတ်ႉတရႃႇ 505 မႄႈ ၽီပႂ်ႉသႃႇသၼႃႇ 5000 ပီမိူင်း ၽီပႂ်ႉမူၺ်ႇတေႃႇထၢတ်ႈၸၢတ်ႈ 84000 ၼၢင်း ၽီပႂ်ႉၸွင်ႇၽိူၵ်ႇထီးၶၢဝ် ႁႃႈၽုင် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ် သမ်ႇမတေႇဝ ၽီထွတ်ႈၽီမႅတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး ၸဝ်ႈလႂ်ပႃးလႂ် ၽူႈလႂ်ၵေႃႉလႂ် ၵူၼ်းလႂ် ဢမ်ႇတၼ်းလႆႈၽိတ်းပၢင်း ဢမ်ႇတၼ်းလႆႈၵူမ်ႈၵွမ်ႈၼွမ်းဝႆႈသေတႃႉၼႆၵေႃႈ ၶႅၼ်းတေႃႈ ၸဝ်ႈႁဝ်းၶႃႈ လႆႈမီးတၢင်းမဵတ်ႉတႃႇတြႃး ၵျႂႃႇလူင်းမႃးၵျွတ်ႇ မျႃႉထွၵ်ႈ မျွၵ်ႈပၼ် ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ တီႈမီးၵႃႇယမူတ်းသႂ် ၸႂ်ၸႅတ်ႈၸၢင်ႇ လႆႈၽိတ်းပၢင်း တၢင်းလႅင်းပၢင်း လႆႈပူႇၸေႃႇတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉ လႆႈၽိတ်းပၢင်း ပူႇၸေႃႇမႃး ၵူဝ်းၵႂၢႆးၽႆးၸပ်းတဵၼ်းတႆး ႁူပ်ႉထူပ်းထိုၵ်ႇၺႃး ဝၼ်းၸၼေႇ ဝၼ်းသဝ် တီႈ 31 ဝၼ်းလိုၼ်းသုတ်း ၶွင်လိူၼ်ႁူဝ်တီႈ 5 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃး ပဵၼ်လိူၼ် 7 လွင်ႈ 5 ၶမ်ႈ ၼႂ်းဝၼ်းမိူဝ်ႈၼႆႉ တေလႆႈဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းသေလႄႈ ၵူဝ်းၵႂၢႆးၽႆးၸပ်းတဵၼ်းတႆး သၼ်ႇတၵၢင်ၸႂ် ဢလူဝ်ႇပထၼႃႇ ၶွင်ၽႂ်မၼ်း တီႈၶႂ်ႈလႆႈ ၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈမီး ၶႂ်ႈတူဝ်ႈ ၶႂ်ႈတွၼ်း ပုၼ်ႈၽွၼ်းတႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇဝတသင်ႇသရႃႇ ၼႂ်းၸၵ်ႉၵဝလီႇ တီႈတၢင်ႇၵေႃႇတၢင်ႇပုၵ်ႈတၢင်ႇလွင်ႈလႂ် ၶႂ်ႈလႆႈတၢင်းယူႇလီ ၵေႃႈႁႂ်ႈလႆႈႁူပ်ႉထူပ်းတၢင်းယူႇလီ၊ ၶႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ၵေႃႈၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး၊ ၶႂ်ႈႁႂ်ႈတႃႇဝုၼ်ႇပုၼ်ႈၽွၼ်း လွင်ႈၼႃႈၵၢၼ်ၼႆႉ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေး တေထုၵ်ႇမေႃပေႃးၵႂၢမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ။ ဢမ်ႇဝႃႈလွင်ႈၼႃႈၵၢၼ် ဢမ်ႇဝႃႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး တၢင်းယူႇလီ တၢင်းမၢၵ်ႈမီး တၢင်းၽူဝ်တၢင်းမေး ဝၵ်းပၢၵ်ႇသၢႆႉၵေႃႈႁႂ်ႈမႃး ဝၵ်းပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈၵေႃႈႁႂ်ႈလႆႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈပႂ်ႉထႃႈႁူပ်ႉထူပ်းထိုၵ်ႇၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ် ၵူႈၸဝ်ႈၵူႈပႃး တေလႆႈမီးတၢင်းၶဵဝ်ႈၸႃး ဢဝ်တၢင်းသတ်ႉထႃႇ ပိင်ႇၺႃႇၺၢၼ်ႇ ဢွၼ်ႁူဝ်ထူဝ်ႈတၢင်း လူင်းဢလၢင်းၽိတ်းပၢင်း ပူႇၸေႃႇၵူဝ်းၵႂၢႆးတႆး ၶႂ်ႈလႆႈၶႂ်ႈပဵၼ် ၶႂ်ႈမီး ၶႂ်ႈတူဝ်ႈၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် မျႃႉထွၵ်ႈ မျွၵ်ႈပၼ်ၼင်ႇၵူႈပွၵ်ႈပွၵ်ႈ မျွၵ်ႈပၼ်ၼင်ႇၵူႈပႃႈပၢၼ် ၸဵမ်လုၵ်ႈၸဵမ်လၢၼ် ဢၼ်ဝႃႈၼၼ်ႉၵေႃႈ ႁႂ်ႈမီးငိုၼ်းၶမ်း ဢုတ်ႉၸႃႇပိတ်ႉၸေး တၢင်းယူႇလီမၢၵ်ႈမီး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေး ႁွမ်သိမ်းၼမ်လိူင်ႇလႆႈ ယႃႇပေလႆႈမီးၽႂ် ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈသိမ်းဢဝ်ၶိုၼ်း ငိုၼ်းၶမ်းၼၼ်ႉၵေႃႈ ႁႂ်ႈမၢၵ်ႈ ဢႃႇယုဢသၢၵ်ႈၵေႃႈ ယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈပႂ်ႉထႃႈႁူပ်ႉထူပ်းထိုၵ်ႇၺႃး ၼင်ႇတီႈလႆႈႁေႃးပၼ် သၼ်ႇတြႃး မၵ်ႉတြႃး မဝ်ႇၵႃး တၢင်းၵျိူဝ်းၸႃး ပဵၼ်ၵၢၼ်လူလွမ်လုမ်းလႃး ၵမ်ႉထွၵ်ႈတေႃႇသႃႇသၼႃႇ ႁႂ်ႈယူႇလႆႈ 5000 ပီမိူင်း တၢင်းႁိူင်းပိူင်းသႂ် တီႈပီႈၼွင်ႉတႆးႁဝ်းၶႃႈ လႆႈၵႅမ်ႇမႃးၶတ်းၸႂ်ၼၼ်ႉၵေႃႈ ပဵၼ်ပုၼ်ႈၽွၼ်းလီ တေႃႇပိတ်ႉၸုပၼ်ႇလႄႈ ဢၼႃႇၵၢတ်ႈ မိူဝ်းၼႃႈ ၸၢတ်ႈၼႆႉၸၢတ်ႈၼႃႈသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃး ပဵၼ်ဝၼ်းၸၼေႇ ဝၼ်းသဝ်ၼႆလႄႈ တေလႆႈယိၼ်းၼမ်ႉၵႂၢမ်းတႆးပၢၼ်ၵဝ်ႇ သဵင်ၵွင်မွင်းသိူင်ႇ လင်ႇၵႃႇၵပျႃႇ ၵႂၢမ်းလူင်ၵႂၢမ်းလွင်ႈၶူင်း ၵႂၢမ်းတႆးပၢၼ်ၵဝ်ႇ ယူႇၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ၸၼေႇ ဝၼ်းသဝ် တီႈ 31 ၼႂ်းဝၼ်းလိုၼ်းသုတ်း လိူၼ်ႁူဝ်တီႈ 5 ၶွင်ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်း တေပဵၼ်လိူၼ် 7 မႂ်ႇၶိုၼ်ႈ 5 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး ၼႂ်းဝၼ်းမိူဝ်ႈၼႆႉၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇတၢၼ်ႇလီ ၵိုင်ႇၵၢင်ႇႁဵတ်းႁႅၵ်ႈ ဝၼ်းမိူဝ်ႈၼႆႉတႄႉ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီတေၸႃႉ သွင်ႇၼမ်ႉၼႃး ထွင်ႇၼမ်ႉၼႃး ဢမ်ႇလီတေၸႃႉ ထႆၼႃး သွမ်ႈၼႃး ပဵၼ်ဝၼ်းဢွၼ်တၢင်းသုတ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇၶႃႈ မၼ်းမူၺ်ႉလွင်ႈၽီပႂ်ႉၼမ်ႉ။ မိူဝ်ႈၼႆႉ ဢမ်ႇလီတေၸႃႉလဵၼ်ႈၼမ်ႉ ဢမ်ႇလီတေၸႃႉၵႂႃႇတၢင်းၼမ်ႉတၢင်းႁိူဝ်း။ မိူဝ်ႈၼႆႉ လွင်ႈၵဵဝ်ႇလူၺ်ႈလွင်ႈသိုဝ်ႉသတ်းလဵင်ႉ ၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လွင်ႈၼႆႉၵေႃႈ ဢမ်ႇပႆႇလီႁဵတ်းၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ လီငိူင်ႉဝႄႈၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းလႅင်းႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ တႃႇတေမီးတၢင်းၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ ပဵၼ်ဝၼ်းႁွင်းပိုၼ်ႉ တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ၶႅမ်ႉၼႃႇၶႃႈၼေႃႈ။ တႃႇႁဝ်းတေဢဝ်ယွတ်ႈဢဝ်ဝႂ် သမ်ႉၶိုၵ်ႉတွၼ်းလီၼႃႇ။ ၵူၺ်းၼႃႇ ႁႂ်ႈတႆႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ တေၽုၵ်ႇတေသွမ်ႈ တေၽဵဝ်ႈႁႆႈၽဵဝ်ႈသူၼ်ၵေႃႈယဝ်ႉ ၸမ်တေပၢတ်ႇထူၺ်ႈ ၵဵပ်းဢူၵ်းၵဵပ်းႁူၺ်ႇ တႆႈလၢတ်ႈတႃႇသေႇ တေပဵၼ်ပုၼ်ႈၽွၼ်းလီ တေႃႇတၢင်းပဵၼ်ယူႇၶွင်ႁဝ်း ၵွပ်ႈပိူဝ်ႈပဵၼ်ပၢႆးမၢၵ်ႈမီးႁဝ်း။ မိူဝ်ႈၼႆႉ ႁူပ်ႉထူပ်းၺႃး ပဵၼ်ဝၼ်းၽြႃးတီႈသႅင်ႇ ၶိတ်ႉတူၵ်းသႂ်ႇၼင်ႇပၢတ်ႇႁူၵ်းႁူၵ်းပၼ်ႇၶိုၼ်ႈ သူးတွင်းထိုင်ၶႃႈ။ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တၢင်းပဵၼ်ယူႇႁဝ်း တေလႆႈလီသေဢွၼ်တွၼ်းသေၵဝ်ႇ လႆႈယုၵ်ႉယွင်ႈၵၢမ်ႇၸတႃႇတူဝ်ၸဝ်ႈၵဝ်ႇ လႆႈႁူပ်ႉထူပ်းငိုၼ်းႁဵင်ငိုၼ်းသွင် ငိုၼ်းသႅၼ်ငိုၼ်းလၢၼ်ႉၵႂႃႇၼႃႈ သူးတွင်းထိုင်ၶႃႈ။ မိူဝ်ႈၼႆႉ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းဢေႃႈ။ ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတႄႇၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႇၵဝ်ႇ ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃးပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ၼင်ႇႁိုဝ်ႁဝ်းၶႃႈၶၢႆႉၵႂႃႇယူႇတီႈမႂ်ႇ တေလီသေဢွၼ်တွၼ်းသေၵဝ်ႇ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ထုၵ်ႇမေႃပေႃးၵႂၢမ်းၵၼ် လႄႈ ယုၵ်ႉယွင်ႈတၢင်းပဵၼ်ယူႇ မီးၵႃႈၶၼ်တၢၼ်ႇၽူဝ်းယႂ်ႇလူင်ၵႂႃႇၼႃႈ။ ယႃႇလိုမ်းၶႃႈၼေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ပၢႆဢမ်ႇပေႃး ဢလူဝ်း မိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵ ပႃၶဝ်ႈသႆးၶႃႈ ၶဝ်ႈငၢႆႈဢွၵ်ႇယၢပ်ႇ ၶဝ်ႈၼမ်ဢွၵ်ႇဢေႇ ၶႅမ်ႉၼႃႇၶႃႈ ပၢႆဢမ်ႇပေႃး ပဵၼ်ဝၼ်းဢမရိသၸုၵ်ႈ ထႅင်ႈတီႈၸႃႉ ၵႃႉၶၢႆၶူဝ်းၶုၼ်ႇၽုၺ်ႇသႅင်ဝႃႈ ၵႃႉၶၢႆၼႂ်းသူဝ်ႇသျႄႇဢိၼ်ႇထႃႇၼႅတ်ႉဝႃႈ ၶဝ်ယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထၵေႃႈယဝ်ႉ။ ၼႂ်းဝၼ်းမိူဝ်ႈၼႆႉ ၶႅမ်ႉလီၼႃႇၶႃႈ သူးတွင်းတိူင်ႇတေႃႇၼႃႈ တီႈၼင်ႈၽိူၵ်ႇဢၢင်ႇၶၢဝ်သေလႄႈ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၽူႈယႂ်ႇၵူၼ်းလူင် ပိူၼ်ႈၵေႃႈတေမဵတ်ႉတႃႇဢီးလူတေႃႇႁဝ်း မိူၼ်ၼင်ႇသိူဝ်မဵတ်ႉတႃႇတေႃႇဝူဝ်း မိူၼ်ၼင်ႇမႅဝ်းမဵတ်ႉတႃႇတေႃႇၼူ ဢမ်ႇလမ်ႇဢမ်ႇတီႉၵိၼ် ဢမ်ႇႁႅမ်ၵိၼ်ငႅမ်းၵိၼ် ၵွပ်ႈပိူဝ်ႈဝႃႈ ႁဝ်းၶႃႈလႆႈၵူဝ်းၵၢႆႇၵႃႇထႃႇမႁႃႇမဵတ်ႉတႃႇ လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်းလႄႈ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်း လမ်ႇလႆ တႃႇသီႇသူပ်းႁဝ်း တႃႇသေႇႁဝ်း ပဵၼ်ၵူၼ်းၵႃႉၼၢႆးၶၢႆ ႁဵတ်းတၢင်းမၢၵ်ႈမီး ၸီးပွႃးယေးၽူဝ်မေး ၼင်ႇႁိုဝ်တေထုၵ်ႇမေႃပေႃးၵႂၢမ်း သူပ်းမေႃဢႃႇ ၼႃႈမေႃယုမ်ႉ ၵႂၢမ်းဢွၵ်ႇၵႂၢမ်းၶႃႈ ပၢၼ်ၵူၼ်းႁဝ်းၶႃႈ ပေႃႈမႄႈလုၵ်ႈ ၼင်ႇႁိုဝ်တေယူႇလူၺ်ႈၵၼ်လႆႈ ၼႂ်းႁေႃၼႂ်းႁိူၼ်းႁဝ်းၶႃႈ တေမီးဢၢႆႁွမ်ဢယႃႇၸႃႇ တၢင်းမူၼ်ႈတၢင်းပျေႃႇ ပၢၼ်ပဵၼ်ၵူၼ်း ၽယွင်းၼႆႉ ဢယေးယႂ်ႇၼႃႇ။ တႃႇႁဝ်းတေဝႃႈ တေလၢတ်ႈဢီႈသင်ၵေႃႈ လႆႈၶုၵ်းၶူၼ်ႉဝူၼ်ႉ ဝူၼ်ႉၼႃႈဝူၼ်ႉလင်ယဝ်ႉ ၸင်ႇၵွႆႈလၢတ်ႈတေႃႇၵၼ်။ ဢမ်ႇၸႂ်ႈလႄႈဝႃႈ ဢမ်ႇမီးပရိၵ်ႈတႃႇ တီႈတေမႃးယၢပ်ႇ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပီႈၼွင်ႉႁဝ်းၶႃႈ ၸူမ်းသိူဝ်းၸွမ်းၶႃႈ တီႈလႆႈတေၸႃႉတႃႉၵၼ် ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ဝၼ်းမိူဝ်ႈၼႆႉၶႃႈ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈပႃး ၶႅမ်ႉလီၼႃႇၶႃႈ တီႈလႆႈၵျိူဝ်းၸႃး တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သူးတွင်းတိူင်ႇၵၼ်ၶႃႈ။ သၢႆႈၶူၼ်ႁူဝ် လႆႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵေႃႈလႆႈလီၼႃႇၶႃႈ။ ဝၼ်းၸၼေႇ ဝၼ်းသဝ် တီႈ 31 လိူၼ် 7 မႂ်ႇ ၶိုၼ်ႈ 5 ၶမ်ႈ ယဝ်ႉၵေႃႈ လိူၼ် 7 ပွင်ႇဝႃႈ လိူၼ်ၵိၵ်ႈၶႃႈ တေပဵၼ်လိူၼ်မူၼ်း ႁူၺ်ႇလိုၼ်းသုတ်း ဢွၼ်တၢင်း တီႈတေၶဝ်ႈဝႃႇ ၼႂ်းပီသႃႇသၼႃႇ 2568 ဝႃႇၼႆႉၵေႃႈ လိူၼ် 7 တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ တီႈ 10 ၶႃႈ လိူၼ် 7 မႂ်ႇၶိုၼ်ႈ 15 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ် ဝဵင်းၵဵင်းမႂ်ႇ ႁဝ်းၶႃႈတေၵႂႃႇပုၵ်ႈၸေႃႇမႃးဝႆႉဢေႃႈ ပေႃးၸေးလေး လႆႈၶႃႈ။ ဝဵင်းၵဵင်းမႂ်ႇ ပေႃးတေၵႂႃႇပုၵ်ႈၸေႃႇ တီႈၵၢၼ်တီႈၵျွင်းၼႆၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇ တီႈလဵဝ်ၵူၺ်းၶႃႈ။ တီႈၵျွင်း ဝတ်ႉၽြႃးသိင်ห์ ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ၸိူဝ်းၸႃႉတွင်ႈထၢမ် တေလူႇသၢင်ႇၵၢၼ်းၵမ်ဝႃႇ ပေႃးၸေးလေး ၶႂ်ႈလူႇသၢင်ႇၵၢၼ်း ပၢၼ်ပဵၼ်ၵူၼ်း ဢမ်ႇလႆႈယူႇႁေ ဢမ်ႇလႆႈလူႇႁေပွၵ်ႈၶႃႈ။ ဢမ်ႇၼၼ် ႁဝ်းၶႃႈလူႇၵူႈပီပီဢေႃႈ။ တီႈလႆႈတွင်ႈထၢမ်ၵၼ်မႃး တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် သုၼ်ၶေႃႈမုၼ်းဝဵင်းၵုမ်ၵၢမ် သၢင်ႇၵၢၼ်းသၢင်ႇပႅင်ႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ တႃႇတီႈတေၽိတ်ႈပၢင်းမႃးဝႆႉ ၵူဝ်းၵႆႇၼႂ်းႁိူၼ်းၼႂ်းယေး ၽူဝ်မေး တႃႇတီႈတေလႆႈႁူမ်ႈႁွမ်းပွင် လႆႈလူႇၽြႃး လႆႈသၢင်ႈၽြႃးၸွမ်းၵၼ် တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၶိုင်ပွင်ပၼ်ယဝ်ႉၶႃႈ။ ၸေႇတၼႃႇ ၶႂၢမ်းတၢင်းသတ်ႉထႃႇႁဝ်း မီးလႆႈၵႃႈႁိုဝ် ၵႂႃႇတူၺ်းဢဝ်ၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းႁၢင်လူင်ဢေႃႈ ပီႈၼွင်ႉသၼ်ပူႇ လိူၺ်း ၼွင်ၵႅဝ်ႈ ပုၵ်ႈၸေႃႇၵူဝ်းၵႆႇလႆႈ တီႈမႃးလႆးသမုၼ်ၽႆး ၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈယဵပ်ႉၶူဝ်းတႆး ၶၢႆၶူဝ်းတႆးၼၼ်ႉၶႃႈ။ ၼႃႈၵျွင်းသီသုၽၼ်း မႃးလႆးသမုၼ်ၽႆးၶႃႈ။ ပီႈၼွင်ႉလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ပီႈၼွင်ႉပႃႇသၢင်း မႃးၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ႇ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉၸွမ်တွင်း လွႆတဝ်ႇ မီးႁဵတ်းတီႈၶႃႈၼႃႇ ၵႂႃႇတီႈပုၼ်ႉၵေႃႈလႆႈၼေႃႈ။ တီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသေႇယုင်ႇ ႁွတ်ႈႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝူင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ တီႈသႅင်ၵႃႇၽီႇ တီႈၸွမ်တွင်း ဢမ်ႇလႆႈဢဝ်ၵႂႃႇဝႆႉပၼ်ယဝ်ႉၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းမေႃႇ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ပိူၼ်ႈယူႇၼႂ်းၵႄႈၵၢင် သႅင်တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၵႄႈၵၢင် သႅင်တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၶႃႈ။ ပီႈၼွင်ႉဝဵင်းၶုၼ်ယူမ်းမေႃႇ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႈၸေႃႇလႆႈတီႈၼၼ်ႈ။ ဝဵင်းမိူင်းမႄႈႁွင်ႈသွၼ်ၵေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ်ၼႆလႄႈ ယွၼ်ႉၽိတ်ႈမွၵ်ႇလၢတ်ႈပၼ် ၵၢမ်ႇၸတႃႇဝႃႇသၼႃႇ ၵူၼ်းၸၼေႇဝၼ်းသဝ် တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ တေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈ ၶိူင်ႈၼုင်ႈၶူဝ်းလဵင်းၼႆၵေႃႈ ၵူၼ်းၸၼေႇဝၼ်းသဝ် ပိူၼ်ႈလႄႇၵၼ်ငိူင်ႉဝႄႈ သီၶဵဝ်လၢႆပိူင်မၢၵ်ႇၸွၵ်း ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ် သီမုၼ်ထဝ်ႈမုၼ်ၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ၼမ်လိူင်ႇၵိုၼ်းလႆႈ လႄႇၵၼ်သုင်းသွင်ၸႂ် သီသွမ်ႇထဝ်ႈသွမ်ႇၼုမ်ႇ သီလမ်သီၵမ်ႇထဝ်ႈ မဵတ်ႉတႃႇတြႃးယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ၸႂ် သီလႅင်သီၶွင်ႇ သီၶမ်းသီလိူင် ၵၢမ်ႇၸတႃႇဝႃႇသၼႃႇ ၵူၼ်းၸၼေႇဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇပုၵ်ႈၸေႃႇၵူဝ်းၵႆႇလႆႈ တီႈႁူၺ်ႈၽႃ တီႈသႅင်ၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ ႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃ ၵႂႃႇတီႈသႅင်ၼၢင်းၵၼ်ယႃး ၸပ်းၵၼ်တင်းသႅင်ၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင်ၶႃႈ ၸူမ်းၼႃႇ ပေႃႈၸေးလေး ဢဝ်မႃးဝႆႉပၼ်ၸမ်ဢိတ်းၼိုင်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ ၵႂႃႇတီႈမႄႈတႅင်ၶႃႈ တီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ မိူဝ်ႈလဵဝ်မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၵူၺ်းၶႃႈၼႃႈ။ တီႈဝၢၼ်ႈ တီႈမိူင်းငၢႆးၵေႃႈဢမ်ႇမီးယဝ်ႉ တီႈၽႃႉသထုပ်ႉမိူင်းငၢႆးၵေႃႈဢမ်ႇမီးယဝ်ႉ ႁႂ်ႈၶွင်တႄႉတႄႉ မီးႁႂ်ႈပုၵ်ႈၸေႃႇတီႈဝၢၼ်ႈမႄႈၼႃႉ တီႈသႅင်ၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈၼၼ်ႈတီႈလဵဝ်ၶႃႈ။ ပၢႆဢမ်ႇပေႃးၵၢမ်ႇၸတႃႇဝႃႇသၼႃႇ ၵူၼ်းၸၼေႇ ဝၼ်းသဝ် ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉ ပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇ ဢူၼ်ႈပိူဝ်ႉ ၵဵဝ်ႇလူၺ်ႈလွင်ႈၽေးၶိူင်ႈၸၢၵ်ႈ ၵႂႃႇတႃႇပႆတၢင်းၼႆႉ ႁေႃႈလူတ်ႉလႃးၵႃးၶီႇ ယူႇၸွမ်းၶိူင်ႈၸၢၵ်ႈ ၵေႃႈယႃႇပေလႆႈထၢင်ႇလဵၵ်ႉထိူမ်လူင်ၼေႃႈ။ ဢၢင်ႇၵႃႇလႄႈၸၼေႇၶႃႈ ဝၼ်းၵၢၼ်းလႄႈဝၼ်းသဝ် မီးတၢင်းၽင်ႇသတိပႃး။ ၵူၺ်းၼႃႇဝႃႈ ၵၢမ်ႇၸတႃႇၵူၼ်းၸၼေႇ ဝၼ်းသဝ် တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼၼ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းပွၵ်ႈတႃႁူး ၵၢင်ၶိုၼ်းယႃႇႁူႉ သိုဝ်ႉၺႃးဝၼ်းပွၵ်ႈတႃႁူး ဝၼ်းပုတ်ႉၼၼ်ႉၼေႃႈ ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈၶႃႈ။ ပေႃးႁဝ်းၶႃႈပဵၼ်ၵူၼ်းဝၼ်းၸၼေႇဝၼ်းသဝ် ၵူၺ်းၼႃႇ ဝၼ်းၸၼေႇဝၼ်းသဝ် ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ မၼ်းပဵၼ်ဝၼ်းသၢၼ်ၶတ်းတေႃႇၵၼ် ပဵၼ်ၼင်ႇၼႆၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ၵွပ်ႈပိူဝ်ႈဝႃႈ ဢမ်ႇၸႂ်ႈလွင်ႈလၢတ်ႈလဵတ်ႈလၢတ်ႈလၢႆ ဢမ်ႇၸႂ်ႈလွင်ႈၵႃႉၶၢႆ မိူၼ်ၼင်ႇၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ။ ၸႆးပရႃႇၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႆႇ တီႈလဵဝ်ဢေႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းဢေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ၵူဝ်မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်ႉၸႅင်ႇၸေး မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇတီႈၼၼ်ႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းမုင်ႈပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆမႁႃႇထၢတ်ႈ မႃးပူႇၸေႃႇတီႈသၢမ်ပူး သၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင် ပူႇၸေႃႇတီႈၼၼ်ႈလႆႈၶႃႈ။ ပေႃးယူႇၼႂ်းဝဵင်းဝဵင်းႁႅင် ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇဢေႃးရဝၼ်း သႅင်ႇၼွင်ႉၼၢင်းပေႇ သႅင်ႇဢဵင်းၽိမ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇၶွင်တႄႉတႄႉ လႆႈတီႈၼၼ်ႈၶႃႈ။ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၵေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ။ လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်ၵေႃႈ ၸေႇၸုင်ႇယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၵေႃႈ ပိူဝ်ႈဝႃႈပဵၼ်ဝၼ်းၸၼေႇ ဝၼ်းသဝ်ၼႆလႄႈ မိူဝ်ႈၵႆႈၵေႃႈ ယွၼ်းၽိတ်ႈပၢင်းဢဝ် ၸဵမ်ဢၼ်ၵုင်ႇၽြႃးတြႃးသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ႁႂ်ႈမႃးပဵၼ်ၽွၼ်းလီ တေႃႇၼႂ်းၵႄႈၵၢင်ပီႈၼွင်ႉတႆး တီႈလႆႈထွမ်ႇငိၼ်းဢုပ်ႇဢူဝ်းၸူးၵၼ် ပိုၼ်ၽႄႈၽိင်ႈထုင်းတၢင်းႁၢင်ႈလီ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး တီႈလႆႈပိုင်ႈဢိင်ဢႃးၵူဝ်း သႅင်ၽႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈၵူဝ်းၵႂၢႆႇတႆး ႁႂ်ႈၸဝ်ႈႁဝ်းၶႃႈ လႆႈၸႂ်ႉလူင်းမႃး မဵတ်ႉတႃႇမင်ႇၵလႃႇပၼ် ႁႂ်ႈပီႈၼွင်ႉတႆး ယူႇလီမၢၵ်ႈမီးၵႂႃႇၼႃႈသေလႄႈ ၼမ်ႉၵႂၢမ်းပုၵ်ႈတီႈၼိုင်ႈၼေႃႈ။ ပုၵ်ႈတီႈသွင်ၼႆႉၵေႃႈ ပဵၼ်ၼမ်ႉၵႂၢမ်းၶွင်ၸၢႆးၽႃႉလင် ဝဵင်းပၢင်လူင် ပီႈၼွင်ႉႁဝ်းၶႃႈၼေႃႈ။ ၼႂ်းသိၼ်ၶေႃႈတီႈသွင်ၶႃႈၼေႃႈ ဢတိၼ်ႇၼႃႇတႃႇၼႃႇ ဢယေးယႂ်ႇၼႃႇ တႃႇပၢၼ်ၵူၼ်းႁဝ်း ၸၢတ်ႈၼႆႉၸၢတ်ႈၼႃႈ ဢမ်ႇဝႃႈပီႈၼွင်ႉႁဝ်းၶႃႈ ငိုၼ်းၶမ်းၼမ်ဢေႇတၢၼ်ႇလႂ်သေတႃႉၼႆၵေႃႈ ၼင်ႇႁိုဝ်ဢုၵ်ႉၸႃႇပိၵ်ႉၸေးငိုၼ်းၶမ်းႁဝ်း တေဢမ်ႇႁူပ်ႉထူပ်းၽေးၶဵၼ်ၼၼ်ႉတလေး ၽေးၼမ်ႉၽေးၼႂ်း ၽေးၽိုၼ်းၽေးၾႆး ၽေးၽီၽေးၵူၼ်း ၽေးမၢၵ်ႇပုမ်မၢၵ်ႇပွင်းမဝ်ႇထႃႇ ၸႃႉၸိူဝ်းၼႆႉ တေလီၵႂႃႇၼႃႈ။ ယႃႇပေလႆႈႁိုင်ၵိူင်ႇၼႂ်းၶေႃႈဢတိၼ်ႇၼႃႇတႃႇၼႃႇ ဢၼ်လႂ်ၶွင်ပိူၼ်ႈ ဢၼ်လႂ်ၶွင်ႁဝ်း ဢၼ်လႂ်ၶူဝ်းႁဝ်း ဢၼ်လႂ်ၶူဝ်းပိူၼ်ႈ မၼ်းပဵၼ်ၼင်ႇၼႆၶႃႈၼေႃႈ။ ထွမ်ႇငိၼ်းၸွမ်းၵၼ်ၶႃႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ဢေႃႈ တီႈၶႃႈ ပီႈၼွင်ႉၶုၼ်သိၼ်ၼၢင်းၶမ်းႁဝ်းၶဝ်ၼႆႉ ၵမ်းၼႆႉ ၼင်ႇႁိုဝ်ပေႃးတေလႆႈႁူႉ ၸွမ်းဢၼ်ၶေႃႈပူင် ၽြႃးပဵၼ်ၸဝ်ႈႁဝ်း ႁဝ်းပေႃးလႆႈယိပ်းမၼ်ႈပၼ်ႇၵႅၼ်ႇၵၼ်ၵႂႃႇ ၵူႈၶုၼ်ၵူႈၼၢင်း ဢၼ်ဝႃႈၼၼ်ႉ ၸွမ်းၼင်ႇဢတိၼ်ႇၼႃႇ ပဵၼ်ၸိူင်ႉႁိုဝ်ဝႃႈၼၼ်ႉ ၶႃႈႁဝ်းၶဝ်တေမွၵ်ႇလၢတ်ႈၼႄ ၶုၼ်သူႇတေႃႇၵွင်း ၼၢင်းသူႇတေႃႇယဵၼ်ႇ ၶုၼ်သိၼ်ၼၢင်းၶမ်းႁဝ်းၶဝ် ပႂ်ႉထွမ်ႇသေၵမ်းတီႈၶႃႈ။ ဝႃႈတီႈယိင်းၶဝ်တင်းလၢႆ ၸၢႆးၶဝ်တင်းၸိူဝ်ႉ ၶိူဝ်းၵူၼ်းမုၼ်သွၼ်ယဝ်ႉ ၸင်ႇလႆႈမႃးပဵၼ် ႁႂ်ႈလႆႈတိုဝ်းၶၢမ်ႇသိၼ်သေ ႁႂ်ႈယိူင်ႈပဵင်းမျၢတ်ႈ ၵမ်ႇမၼ်ႇၶိုၼ်းၵေႃႈၼေႃႈ ယႃႇလိုမ်းႁူင်တူၵ်းသဵၼ်ႈ။ ဢၼ်ၼႆႉမၼ်းသမ်ႉပဵၼ်သဵၼ်ႈသၢႆၸိူၵ်ႈၵူၼ်း ၵူၼ်းဝႃႈမၵ်းသူၼ် လႅင်ၸႂ်ႁဝ်း တႄႉၸႂ်ႁဝ်း။ ၸွမ်းၼင်ႇၶေႃႈသင်ႇ ဢတိၼ်ႇၼႃႇတႃႇၼႃႇ ဢုၵႃႇသႃႇ ပိူၼ်ႈဢမ်ႇယိုၼ်ႈဝၢင်း မႅင်ႇလွမ်လၵ်းမျၢတ်ႈသဝ်း။ ၵဝ်လၵ်းသွတ်ႇၼႃႈသႅတ်ႇ ၵဝ်လၵ်းသွတ်ႇၼႃႈသႅတ်ႇ လွမ်ပႂ်ႉၶျွင်းမုင်ႈမွင်း ၸဝ်ႈမၼ်းၶၢတ်ႇ ၼႂ်းၵၢတ်ႇၵူၼ်းသုၵ်ႉမီးၼမ် ၼႂ်းၵၢတ်ႇၵူၼ်းသုၵ်ႉမီးၼမ် ၼၼ်ႉၼႄႇ။ ၼႆႉၵေႃႈ လွမ်လႅၼ်ပွင် ပဵၼ်မိုဝ်းယၢဝ်း ဝၵ်ႉတဝ်ႈ လႄႈၵေႃႈ ၶိူင်ႈၶူဝ်း မႃးဝေႃးလႄႈ ပၢႆးၵုတ်ႉယၢႆး ပွၵ်ႈမိူဝ်ႈယၢမ်း ၶိင်ႇၵၢင်ၶမ်ႈၶိုၼ်း လမ်တႄႉလႆႈ။ ဢေႃႈ ၵမ်ႇလၵဝ်ႇၵႃႇယႃႇ လေႃးၵႃႇလူတ်ႉၾႆး ၸၢၵ်ႈဝႆႉၵုင်ႇၽၢႆး ၶဝ်ႈၼႂ်းၸွမ်း ၶၢင်ႈတၢင်းၵေႃႈ ယၢင်ႈဝၢင်း ၸၢင်ႈတွၼ်း ပဵၼ်ၼႆလိူဝ်တွၼ်း။ သင်ဝႃႈ သဵမ်တီႈၽၵ်းၵၢတ်ႇ သူၼ်ႁၢတ်ႇယွတ်ႈၼွႆႉ ၶိုၼ်ႈၽိူဝ်ႇ မိူဝ်ႈၵၢင်ၶမ်ႈၶိုၼ်း ၶိင်ႇၼိမ်တဵင်သွၼ်းသွၼ်း တွၼ်ႈတႄႇမေႃလႄႇ တွၼ်ႈတႄႇမေႃလႄႇ မေႃလၵ်း မေႃဝၵ်းတၢဝ်း မၢၵ်ႇဝၢဝ်း သူမ်ႈႁိမ်းၵုမ်ႇ လႂ်ၵေႃႈယင်းဢဝ် လႂ်ၵေႃႈယင်းဢဝ် တဵၼ်းၼၼ်ႉ တဵၼ်းၼၼ်ႉၼေႃႈ။ ၼႆႉၵေႃႈ တေလႆႈထုၵ်ႇၶၢမ်ႇ လႆႈၶၢမ်ႇသၢတ်ႈ ၼႂ်းလိုၼ်းလုၵ်ႉၶိုၼ်ႈ ၵႂႃႇၽူႈသင်ႇသၵ်းၼေႃႈ။ ဢၼ်ၼႆႉ ဢဝ်ၽၢၼ်ႁဵၼ်းၵႂၢမ်း ၵေႃႈၼေႃႈ လွတ်ႈႁၢင်ႈမၢၵ်ႈမီး ပိူၼ်ႈမီးသေၼႄ ဢၵႄႇတႅမ်ႇမဝ်တွၼ်း တဵၼ်းၼႄမဝ်တွၼ်း။ သင်ဝႃႈႁဵတ်းသင်ၵႂၢမ်းတေႃႇ ၵေႃႈသင်ၵႂၢမ်းၽုၵ်ႇ ၽုၵ်ႇသင်ၵေႃႈမႅင်းယႃႈၸီႇ တႆးမုၼ်ႁၵ်ႉပိူၼ်ႈ တၵ်းတၢႆႁႅင်းသွၼ်သွၼ်။ တွၼ်ႈတႄႇ ပေႃးဝႃႈႁဝ်းလႆႈၽိတ်းၼႃႈတိင်ႇၼႃႈ မိူၼ်ယၢင်ႇႁဝ်းၶႂ်ႈၽွႆႈ တႆႇႁွႆးလွင်ႈမၼ်းပၼ် ၼႆၼႄႇ ၼႆၼႄႇ။ သင်ဝႃႈၵမ်းၼႆႉ ၽယႃးၶျေႃး လႃႈၵမ်ပၼ် ၶိင်းမျၢတ်ႈၵၼ် တႃႇႁဝ်းၵူႈၵူၼ်းၼႃႈ။ ဝၢင်းဝႆႉၸႂ်ယုတ်းလေႃး ပႃးတေႃးသမူဝ်းႁ ၵူၺ်းဝူၺ်း ၸႂ်ယုင်ႈၼုင်ႈတၼ် ၸႂ်ယုင်ႈၼုင်ႈတၼ် ၼၼ်ႉၼႃႇ ၼၼ်ႉၼႃႇ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ႁူမ်ႈလူၺ်ႈ သြႃႇသမႃး ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၵ်းမၼ်ႈမၼ်ႈၵိုမ်းပွင်ၸႅင်ႈလႅင်းၼႂ်း ၶေႃႈဢတိၼ်ႇၼႃႇတႃႇၼႃႇ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ႁဝ်းဢမ်ႇမိူၵ်ႈဢမ်ႇၵျၢမ်း တေႃႇၵႃႇယတူဝ်ၶိင်း တင်းယိင်းလႄႈၸၢႆး တင်းၽူဝ်တင်းမေးမဝ်ႇၵႃး တင်းၵဵဝ်ႇၸႃးပီႈၼွင်ႉတႆးႁဝ်းၶႃႈ ႁဝ်းဢမ်ႇလႆႈၽၢင်မေႃႈၽၢင်ဝၢၼ်ႇ ဢမ်ႇထုပ်ႉဢမ်ႇပေႃႉ ႁၢင်ႈႁိူၼ်းယေး ဢုၵ်ႉၸႃႇပိၵ်ႉၸေး မၼ်းၵေႃႈတေယူႇၸွမ်းႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်လႄႈ တေဢမ်ႇႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆတႃႇၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉလႆႈ ယူႇတၢင်းလၢၼ်ႉသွင် တၢင်းၽႆးၶဵဝ်ၽႆးလႅင် တီႈမီးတၢင်းပၼ်ႇမူၼ်း မႃးတၢင်းလၢၼ်ႉၼိုင်ႈ ၵေႃႈၵႂႃႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၢၼ်ႇၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႈဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸိုင်ႈၶမ်း ပုၵ်ႈၸေႃႇၵူဝ်းၵႆႇလႆႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉၼွၵ်ႈဝဵင်းၵဵင်းႁၢႆး ပုၵ်ႈၸေႃႇၵူဝ်းၵႆႇလႆႈတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်းၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉဝဵင်းၶျႆးဢေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇ တီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းပၢၵ်ႇၵေႃႇလမ် ပၢၵ်ႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵႂၢႆႇတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင် ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ယွၼ်းသပ်းလႅင်းၼႄပၼ် ၸိူဝ်းၸႃႉတုၵ်းယွၼ်းတွင်ႈထၢမ် ပေႃးၸႂ်ႈလႆႈသပ်းလႅင်းၼႄပၼ် လုၵ်ႈလၢၼ်ပီႈၼွင်ႉတႆးဢိတ်းၼိုင်ႈၶႃႈ။ ၵဵဝ်ႇလူၺ်ႈလွင်ႈၶၢဝ်ႇငၢဝ်းၶွင်ၸဝ်ႈသင်ႇၶႃႇ ၶၢဝ်ႇငၢဝ်းၶွင်လွင်ႈၵၢၼ်သႃႇသၼႃႇ ပုတ်ႉထသႃႇသၼႃႇ မွင်တီႈမွင်တၢင်းၵေႃႈ တၵႃႇၵေႃႈ ပေႃးပၢႆႈပႅတ်ႈၵၢၼ်ပႅတ်ႈၵျွင်း ပေႃးဢမ်ႇၶႂ်ႈဝၢႆႇၼႃႈၶဝ်ႈၵျွင်း မွင်တီႈမွင်တၢင်းၵေႃႈ ပေႃးဢိမ်ႇၸၢၼ်ႈ တေႃႇၸဝ်ႈသင်ႇၶႃႇရႁၢၼ်း တေႃႇၸဝ်ႈသၢင်ႇၸဝ်ႈၸၢင်း ၵႂႃႇတုင်းသွမ်း မွင်တီႈမွင်တၢင်းၵေႃႈ ပေႃးဢမ်ႇလႆႈၶဝ်ႈသွမ်းၽၵ်းသွမ်း ၵႂႃႇတၢင်းလႂ်ၵေႃႈ ၽႂ်လႂ်ဢမ်ႇၶႂ်ႈၵူမ်ႈၵွမ်ႈၼွမ်းဝႆႈ တေႃႇၸဝ်ႈသင်ႇၶႃႇ ၼႆၶႃႈယဝ်ႉၼေႃႈ။ တီႈလႆႈၽတ်းႁေႃးၼႄပၼ် သပ်းလႅင်းၼႄပၼ်ၼႆႉ ဢမ်ႇၸႂ်ႈလႆႈသင်ႇ ဢမ်ႇၸႂ်ႈလႆႈသွၼ် ဢမ်ႇလႆႈထၢင်ႇလဵၵ်ႉထိမ်လူင် ဢမ်ႇလႆႈတႃႇတီႈတေသမ်ႇၵျႂႃႇ တေႃႇၸဝ်ႈလႂ်ပႃးလႂ်ၶႃႈ။ ၵူၺ်းၼႃႇဝႃႈ ၼင်ႇႁိုဝ်ပီႈၼွင်ႉတႆး တေမေႃလိူၵ်ႈ မေႃယူၺ်း မေႃတူၺ်းဝႃႈ ၼႂ်းၵမ်ႇၽႃႇလေႃးၵႃႉ မၼ်းပၼ်ႇၵႂႃႇၵူႈမိူဝ်ႈၵူႈဝၼ်း ၵမ်းၵေႃႈလပ်းသိင်ႇ ၵမ်းၵေႃႈမိူင်းလႅင်း ၸိူဝ်းၸႃႉဢယွႆႇၼမ် ပိူၼ်ႈၵေႃႈလူႉႁၢႆတၢႆပႅတ်ႈႁဝ်းၵႂႃႇတိၵ်းတိၵ်း ၸိူဝ်းၸႃႉတိုၵ်ႉတိူဝ်ႉၵိူတ်ႇၶိုၼ်ႈမႃးမႂ်ႇၵေႃႈ မီးယူႇတိၵ်းတိၵ်း ၵူၼ်း 10 ၵူၼ်း ပၢၼ် 10 ပၢၼ် ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ တေလိူၵ်ႈဢဝ်မႃး ၽႄပဵၼ်သၢမ်ပုၼ်ႈ ပဵၼ်ၼင်ႇၼႆၶႃႈ။ တီႈမၼ်းၵိူတ်ႇၶိုၼ်ႈ ဢမ်ႇဝႃႈတၢင်းမိူင်းတႆး မိူင်းထႆး ပီႈၼွင်ႉႁဝ်းၶႃႈၼေႃႈ ၶူၼ်ႉၶေႃးလေႃးလေးၵၼ်ၵႂႃႇ မၼ်းတေႁဵတ်းႁႂ်ႈၵူၼ်း ၸိူဝ်းၸႃႉမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၶုၵ်းၶူၼ်ႉဝူၼ်ႉလႆႈ ပဵၼ်တၢင်းမႆႈ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၶႅၼ်းတေႃႈပီႈၼွင်ႉတႆး ယႃႇပေလႆႈတူၵ်းတၢင်းၶီတၢင်းလိူတ်ႈတၢင်းမႆႈ။ ၶႃႈႁဝ်းတေၸႅၵ်ႇၽႄပဵၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈလိူၵ်ႈယူၺ်းတူၺ်းဢဝ်ဝႃႈ ၼႂ်းသၢမ်ပုၼ်ႈ မီးပုၼ်ႈလႂ်လၢႆလၢႆ။ လွင်ႈႁဝ်းၶႃႈပဵၼ်ပုတ်ႉထပရိသၢတ်ႈ ဢမ်ႇဝႃႈပဵၼ်သမၼသတ်ႉထႃးလႄႈ ၸဝ်ႈႁဝ်းၶႃႈတီႈပဵၼ် သတ်ႉထႃးတင်းမူတ်းတင်းသဵင်ႈ တီႈႁဝ်းၼပ်ႉယမ်ပုတ်ႉထသႃႇသၼႃႇ ၼင်ႇပၢတ်ႈၼိုင်ႈ မုၵ်ႉၸုမ်းမူႇတီႈၼိုင်ႈၼႆႉ ဢမ်ႇလႆႈၼွင်ႇတႃႉမႆႈၸႂ်ၸွမ်းၶႃႈ။ ၵွပ်ႈပိူဝ်ႈဝႃႈ ဢမ်ႇဝႃႈပဵၼ်မုၼ်ၸဝ်ႈမုၼ်ၸၢင်းသင်ႇၶႃႇ ဢမ်ႇဝႃႈပဵၼ်တၵႃႇ ပဵၼ်သြႃႇသမႃး ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ပွင်ႇၸႅင်ႈလႅင်းလွင်ႈၵၢၼ်သႃႇသၼႃႇ ပုတ်ႉထသႃႇသၼႃႇ ပွင်ႇၸႅင်ႈလႅင်းၼႂ်းၶေႃႈဢေႃးဝႃႇတ ပွင်ႇၸႅင်ႈလႅင်းၼႂ်းပိတၵၢတ်ႈၵမ်း တီႈပိူၼ်ႈဢဝ်မႃးသင်ႇမႃးသွၼ် ၸႃႉၸိူဝ်းၼႆႉ ဢၼ်ၼၼ်ႉ ဢမ်ႇလႆႈၼွင်ႇပႅၼ်ႇမႆႈၸႂ်ၸွမ်း ၵွပ်ႈပိူဝ်ႈပိူၼ်ႈမေႃလိူၵ်ႈမေႃယူၺ်းမေႃတူၺ်းဝႃႈ တီႈသင်ႇၶႃႇပဵၼ်ၼင်ႇၼၼ် ၵွပ်ႈပိူဝ်ႈသင်ႇၶႃႇၸဝ်ႈၼၼ်ႉ မၼ်းသမ်ႇမၼ်းၵျႂႃး မၼ်းၵေႃႈထိုင်ၽွင်းယၢမ်းတႃႇတီႈတေလႆႈၵႂႃႇၸႂ်ႉဝူတ်ႈၸႂ်ႉၵၢမ်ႇၶိုၼ်း တီႈလႆႈႁဵတ်းဝူတ်ႈၵၢမ်ႇတၢင်းတီႈဢမ်ႇလီ မုၵ်ႉၸုမ်းတီႈၼိုင်ႈၼႆႉ ဢမ်ႇလႆႈၼွင်ႇပႃႉမႆႈၸႂ်ၸွမ်း ၵွပ်ႈပိူဝ်ႈပိူၼ်ႈမေႃလိူၵ်ႈမေႃယူၺ်းမေႃတူၺ်းဝႃႈ ဢၼ်ၼၼ်ႉၸဵမ်း ဢၼ်ၼၼ်ႉၸၢင် ဢၼ်ၼၼ်ႉၽၢတ်ႇ ဢၼ်ၼၼ်ႉၶူမ် ဢၼ်ၼၼ်ႉဝၢၼ် ပိူၼ်ႈႁူႉၸၵ်းယဝ်ႉ ၼင်ႇပၢတ်ႈၼိုင်ႈၼေႃႈ။ ၼႂ်းၶေႃႈတီႈၼိုင်ႈ ၶေႃႈတီႈသွင် ဢၼ်ၼႆႉလီၼွင်ႇတႃႉမႆႈၸႂ်ၸွမ်း ၸိူဝ်းၸႃႉ တၢင်းၵျၢင်ႉတၢင်းၵမ် ၵႂႃႇၵႂႃႇၵိုတ်းၵိုတ်း ႁဵတ်းႁဵတ်းၵိုတ်းၵိုတ်း ၸႃႉၸိူဝ်းၼႆႉၼေႃႈ။ ပိူၼ်ႈဝၢႆႇႁင်ၵေႃႈ လႅၼ်ႈၸွမ်းပိူၼ်ႈ၊ ပိူၼ်ႈဝၢႆႇႁင်ၵေႃႈ ဢၼ်ၼႆႉၵေႃႈ လႅၼ်ႈၸွမ်းပိူၼ်ႈ၊ ဢမ်ႇမေႃလိူၵ်ႈ ဢမ်ႇမေႃယူၺ်း ဢမ်ႇမေႃတူၺ်း ဢမ်ႇမေႃၸႅတ်ႈ ၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ။ မူႇၸုမ်းၼႆႉၵေႃႈ လီၼွင်ႇတႃႉမႆႈၸႂ်ၸွမ်း။ ပဵၼ်ၽူဝ်ႁဝ်းၼႄႇ မေးႁဝ်းၼႄႇ လုၵ်ႈလၢင်းႁဝ်းၼႄႇ ၵူၼ်းႁိမ်းႁွမ်းႁဝ်းၼႄႇ တပႄးတပၢၼ်းၼႄႇ ႁဝ်းၵေႃႈလူဝ်ႇဢဝ်ဢေႃးဝႃႇတတြႃး တၢင်းၵျၢင်ႉလီၵမ်လီၶွင် ပုတ်ႉထၵေႃးတမၽြႃး ပုတ်ႉထသႃႇသၼႃႇ သပ်းလႅင်းၽတ်းႁေႃးၼႄပၼ်ၶဝ် ဝႃႈဝူတ်ႈၵၢမ်ႇတီႈလီ တေပႃးႁႂ်ႈၵူၼ်းၺႃးတီႈလီ၊ ဝူတ်ႈၵၢမ်ႇတီႈႁၢႆႉ တေပႃးႁႂ်ႈၵူၼ်းႁဝ်းၼႆႉ လႆႈတူၵ်းတၢင်းႁၢႆႉ တၢင်းယၢပ်ႇတၢင်းၵိၼ်း လႆႈဢိုပ်းၵိၼ် ဢိုပ်းၼုင်ႈ ဢိုပ်းဝႆႈ ဢိုပ်းၵႂႃႇ ဢိုပ်းပႆ ၵွပ်ႈပိူဝ်ႈဝူတ်ႈၵၢမ်ႇတၢင်းတီႈဢမ်ႇလီ တီႈတူဝ်ၸဝ်ႈၵဝ်ႇႁဵတ်းၼၼ်ႉၼေႃႈ။ ဢမ်ႇၸႂ်ႈလႄႈ ၽႂ်လႆႈႁဵတ်းႁင်းႁဝ်း ၼၼ်ႉၼေႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၼႂ်းမူႇမုၵ်ႉၸုမ်းတီႈသွင်ၶႃႈ။ မုၵ်ႉၸုမ်းတီႈသၢမ် ဢၼ်ၼႆႉၵေႃႈ သမ်ႉၶႅၼ်းၼႃႇ ၵႃႈပၢၼ်ၵဝ်ႇ ၸိူဝ်းၸၢမ်းပႆႇလႆႈယၢမ်ႈယူႇၼႂ်းသႃႇသၼႃႇ ၵေႃႈမုင်ႈႁၼ်ဝႃႈ ဢလူဝ်း ၼိူဝ်ၵျွင်းၼႆႉ လႆႈငိုၼ်းၼမ်ၼႃႇၼေႃႈ၊ ႁဝ်းၵႂႃႇႁဵတ်းပၢႆးမၢၵ်ႈမီးၼႂ်းၵျွင်းဢႃႈ ပေႃးၼင်ႇၼၼ် ၸူဝ်းၵၼ်ၼေႃႈ ၵမ်းၼၼ်ႉ။ ယဝ်ႉၵေႃႈ တီႈတေၵႂႃႇယူႇၼႂ်းၵျွင်းၼႆႉ ပိင်ႇၺႃႇၺၢၼ်ႇ လွင်ႈၵၢၼ်သႃႇသၼႃႇ ဢမ်ႇပွင်ႇၸႅင်ႈလႅင်းၶႃႈ။ ပရိယတ်ႉတိပဵၼ်ၼင်ႇႁိုဝ်၊ ပတိပတ်ႉတိပဵၼ်ၼင်ႇႁိုဝ်၊ ပတိဝေႇတပဵၼ်ၼင်ႇႁိုဝ် ဢမ်ႇပွင်ႇၸႅင်ႈလႅင်းၶႃႈ။ မုင်ႈႁၼ်ဝႃႈ ၵူၼ်းလူႇၵူၼ်းၵၢပ်ႈၼမ်ၼႃႇ။ ၵူၺ်းၼႃႇဝႃႈ တီႈပိူၼ်ႈမႃးၼၼ်ႉ ၵွပ်ႈသင်ပိူၼ်ႈထိုင်မႃး၊ ပိူၼ်ႈမႃးႁႃႁဝ်းယဝ်ႉ ႁဝ်းတေႁႅင်းပၼ်ပိူၼ်ႈ ပိူၼ်ႈဝူၼ်ႉ။ ဢၼ်ၼႆႉ ၵူၼ်းၸိူဝ်းၸုမ်းမုၵ်ႉ ထႅင်ႈမုၵ်ႉၸုမ်းၼိုင်ႈ ပုၼ်ႈတီႈသၢမ်။ ပၢႆဢမ်ႇပေႃး ၵူၼ်းၵၢပ်ႈပၢၼ်မႂ်ႇ မွင်တီႈမွင်တၢင်း ၸိူဝ်းၸႃႉ ဢမ်ႇၶႂ်ႈႁဵတ်းၵၢၼ်ႁဵတ်းငၢၼ်း ၵူၺ်းၼႃႇ ၶႂ်ႈမီး ၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈတွၼ်း ၶႂ်ႈၵိၼ်ဝူၺ်ႇၸၢႆႇဝူၺ်ႇ ၶႂ်ႈပဵၼ်ၵူၼ်းၶိုတ်းၵၢပ်ႈၶိုတ်းပၢၼ် ၵႃးဢွၵ်ႇမႂ်ႇ ၽူင်းဢွၵ်ႇမႂ်ႇ ၵဝ်တေၵႃႈၸႂ်ႉၵႃႈၶၼ်မၼ်းယႂ်ႇယႂ်ႇ ၸႃႉၸိူဝ်းၼႆႉၵေႃႈ တေၶိုၼ်ႈၵႂႃႇႁဵတ်းသၢင်ႈႁဵတ်းၸၢင်းႁႂ်ႈၼႄႇ ႁဵတ်းပုင်ႇတႅၵ်ႈဝႃႉ ၵဝ်လီၵဝ်ထွတ်ႈၵဝ်မျၢတ်ႈ ယဝ်ႉၵေႃႈ ဢမ်ႇလႆႈႁဵၼ်းႁူႉ မူႇလ ပထမ တုတိယ တတိယ ၸတုတ်ႉထ ယဝ်ႉၵေႃႈ သိၼ်ႁႃႈသဵၼ်ႈ ပိၼ်ႇၸသီႇလႁႃႈပႃး ဢုပေႃးသထသီႇလပႅတ်ႇပႃး ယဝ်ႉၵေႃႈ သိၼ်ၶွင် ၸိူဝ်းၸႃႉပဵၼ်ၸဝ်ႈသၢင်ႇၸဝ်ႈၸၢင်း ဢမ်ႇပွင်ႇၸႅင်ႈလႅင်းသေလႄႈ ၶႂ်ႈၶိုၼ်ႈၵႂႃႇယူႇတီႈၼၼ်ႈ ဢဝ်သၢင်ႇၵၢၼ်းၽႃႈလိူင်ဝႆႉသေလႄႈ ႁဵတ်းပဵၼ်ၵူၼ်းလီ ၵူၼ်းထွတ်ႈ ၵူၼ်းမျၢတ်ႈ ဢၼ်ၼႆႉၵေႃႈ ဢၼ်တရႄႇၼႃႇ။ ပေႃးၸိူင်ႉၼင်ႇၼၼ်ၵေႃႈ ပီႈၼွင်ႉတႆးႁဝ်းၵေႃႈ လိူၵ်ႈယူၺ်းတူၺ်းဢဝ်။ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ်လႂ်ၶႃႈၼႃႇ၊ ဢမ်ႇလႆႈထၢင်ႇလဵၵ်ႉထိူမ်လူင်ၸဝ်ႈလႂ်ပႃးလႂ်၊ ပၼ်ပိင်ႇၺႃႇၺၢၼ်ႇတေႃႇပီႈၼွင်ႉတႆးႁဝ်း ၼင်ႇႁိုဝ်တေမေႃလိူၵ်ႈ မေႃယူၺ်း မေႃတူၺ်းဢဝ်။ ပီႈၼွင်ႉႁဝ်းၶႃႈ ဢမ်ႇၸႂ်ႈဝႃႈၵႂႃႇယဝ်ႉၵေႃႈ ပိူၼ်ႈလူႇၵဝ်လူႇၵဝ် ပိူၼ်ႈၵၢပ်ႈၵဝ်ၵၢပ်ႈၵဝ် ယဝ်ႉမေႃလိူၵ်ႈယူၺ်း ဢမ်ႇမေႃတူၺ်းႁၼ် ဢၼ်လႂ်ပဵၼ်ဢေႃးဝႃႇတတြႃး ဢၼ်လႂ်ပဵၼ်သဵတ်ႈၸတြႃး ဢၼ်လႂ်ပဵၼ်မဵတ်ႉတႃႇတြႃး ဢၼ်လႂ်တေပႃးၸိူဝ်ႉၶိူဝ်းတႆးႁဝ်းၶိုၼ်ႈယႂ်ႇ ဢၼ်လႂ်တေပႃးၸိူဝ်ႉၶိူဝ်းတႆးတူဝ်ႁဝ်းၼႃႈႁိူၼ်းႁဝ်း ႁူပ်ႉထူပ်းတၢင်းယုပ်ႈယွမ်း။ ဢၼ်ၼႆႉၵေႃႈ တွၼ်ႈဝႆႉၵူၺ်း ဢမ်ႇလႆႈဝႃႈႁင်းၽႂ် ၽႂ်တေယူႇၼင်ႇႁိုဝ် ၵိၼ်ၼင်ႇႁိုဝ် မၼ်းၵေႃႈပဵၼ်ပုၼ်ႈၽႂ်ပုၼ်ႈမၼ်း တူဝ်ၽႂ်ၸႂ်မၼ်း တီႈလႆႈတုၵ်းယွၼ်းၵၼ်မႃး။ သြႃႇသမႃးၵေႃႈ ပၢင်ၵုမ်ၵၼ် ဢုပ်ႇဢူဝ်းတိူင်ႇပၢင်ၵၼ် ပေႃးၸေးလေးၼေႃႈ ၼႃႈတီႈ ၵူၼ်းထွမ်ႇၼမ် သပ်းလႅင်းၼႄပၼ်ၶဝ်လႃႈ ၵၼ်တေႃႇတေႃႇဢေႃႈၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၵူမ်ႈၵွမ်ႈၼွမ်းဝႆႈ တေႃႇတၢင်းဝူၼ်ႉလီႁဵတ်းလီ ၵူႈၸဝ်ႈၵူႈပႃး သြႃႇသမႃးၸဝ်ႈႁဝ်းၶႃႈၼေႃႈ။ ပီႈၼွင်ႉဢမျႃး ၵူႈၵေႃႉၵူႈၵူၼ်းၶႃႈ ပဵၼ်ပုၼ်ႈၽွၼ်းလီၵေႃႈ သျႄးပၼ် မွၵ်ႇလၢတ်ႈပၼ် မွင်ၵေႃႉ ဢမ်ႇယွမ်းၶျေႃႉသေလႄႈ ပီႈၼွင်ႉႁဝ်းၶႃႈ ပီႈၼွင်ႉႁဝ်းၵေႃႈ သျႄးဝႆႉၼႂ်းၼၼ်ႉၼႃႇ ၼႂ်းသူဝ်ႇသျႄႇဢိၼ်ႇထႃႇၼႅတ်ႉၼၼ်ႉၼႃႇ ဝၼ်းလႂ်ဝၼ်းၼိုင်ႈ ၶဝ်ၵေႃႈပိုတ်ႇၽုၺ်ႇထွမ်ႇယိၼ်းၺႃး ၶဝ်ၵေႃႈတေလၵ်ႉထွမ်ႇၵေႃႉလဵဝ်။ မွင်ၵေႃႉၼႆႉ ဢႃႇၵႃႇၵီႇၵေႇတေႃႇၽူဝ် ဢႃႇၵႃႇၵီႇၵေႇတေႃႇမေး ဢႃႇၵႃႇၵီႇၵေႇတေႃႇလုၵ်ႈတေႃႇလၢင်း ဢႃႇၵႃႇၵီႇၵေႇတေႃႇပေႃႈတေႃႇမႄႈ တေႃႇသြႃႇသမႃး ဢမ်ႇႁူႉၸၵ်းၶျေႃႉယွမ်းၼႆလႄႈ ၵူၺ်းၼႃႇ တူဝ်ၸဝ်ႈၵဝ်ႇၼႆႉ ဢလူဝ်း ၼႂ်းမၢၵ်ႇႁူဝ်ၸႂ်ၼႆႉ ဢလူဝ်း မိူၼ်ၼင်ႇငရၢႆးၾႆးမႆႈၼႆႉ ပီႈၼွင်ႉႁဝ်းၵႃႈမႆႈထူၼ်ႈ ၵူၺ်းၼႃႇဝႃႈ ဢမ်ႇႁတ်းတႃႇတေဢုပ်ႇပၢင်တိူင်ႇပၢင်ၽႂ် ၵွပ်ႈဢီႈသင်လႃႇ လႆႈယႂ်ႇၶိုၼ်ႈမႃးယဝ်ႉ လႆႈထၢင်ႇလဵၵ်ႉထိူမ်လူင်ပိူၼ်ႈၵေႃႈမီးလူး။ တေၶျေႃႉသေလႄႈၵေႃႈ ၵူဝ်သုမ်းၼႃႈသုမ်းတႃ ၵူဝ်သုမ်းဢႃႇၼႃႇတၢင်းပဵၼ်ၵူၼ်း မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် သျႄးဝႆႉပၼ်ယဝ်ႉ ပိူၼ်ႈၵႂႃႇလၵ်ႉတူၺ်းလၵ်ႉထွမ်ႇ မၼ်းၵေႃႈပဵၼ်ပုၼ်ႈၽွၼ်းလီၶႃႈ။ ၼင်ႇႁိုဝ်ပိူၼ်ႈတေဢမ်ႇလႆႈတူၵ်းတၢင်းလပ်းသိင်ႇၽိတ်း ဢၼ်လႂ်တၢၼ်ႇလီၶျေႃႉသေလႄႈ ဢၼ်လႂ်တၢၼ်ႇလီတႄႉလီတင်ႈဝႆႉပၼ်လုၵ်ႈလၢင်းလုၵ်ႈလၢၼ်ၼေႃႈ။ ပီႈၼွင်ႉႁဝ်းၶႃႈ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉၼေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်မႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈဢေႃႈ။ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ယူႇၽၢႆႇလဵဝ်ၵၼ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆႉၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ မိူဝ်ႈၽုၵ်ႈလႆႈလိုဝ်ႈၵၢၼ် ပေႃးၸေးလေး တေၵႂႃႇပုၵ်ႈၸေႃႇမႃးဝႆႉဢေႃႈ။ ပုၵ်ႈၸေႃႇမႃးဝႆႉလႆႈ ၵူၺ်းၼႃႇ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ပဵၼ်ပီႈၼွင်ႉမႄႈလိမ်းမႄႈတႅင် ပုၵ်ႈၸေႃႇတီႈမႄႈတႅင်ဢေႃႈ။ တီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းႁၢင်လူင်ၶႃႈ ပီႈၼွင်ႉဝၢၼ်ႈသၼ်ပူးလူၺ်း ၼွင်ၵႅဝ်ႈ ၵႂႃႇတီႈမႃးလႆးသမုၼ်ၽႆး သႅင်တီႈပိူၼ်ႈမီးၶူဝ်းလူႇပႃး ၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင် ၼွင်ႉၼၢင်းၶဵမ်ၶမ်း တီႈပိူၼ်ႈယဵပ်ႉၶူဝ်းတႆး ၶၢႆၶူဝ်းတႆးၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ၵျွင်းဝတ်ႉၽြႃးသိင် ၸွင်ႇပိၵ်ႉဢေႃႈ ဢမ်ႇပိၵ်ႉႁေဝႃႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေၵႂႃႇပုၵ်ႈၸေႃႇတီႈၵျွင်းဝတ်ႉၽြႃးသိင် လႆႈလိုဝ်ႈၵၢၼ်လိုဝ်ႈငၢၼ်းၵၼ်ၶႃႈ။ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈပႃး ပေႃးၸေးလေးလႆႈၶႃႈ ပီႈၼွင်ႉႁဝ်းၶႃႈ။ ၵျွင်းဝတ်ႉၽြႃးသိင် ယူႇၶႄႇၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈၼေႃႈ။ ၽြႃးပဵၼ်ၸဝ်ႈ တႃႇတီႈတေလူႇၵၢပ်ႈဢၢပ်ႈ တႃႇတီႈတေလႆႈသၢင်ႈၽြႃးလူႇၵၢပ်ႈဢၢပ်ႈဝႆႉၼႂ်းသႃႇသၼႃႇ တႃႇပီႈၼွင်ႉႁဝ်းၶႃႈ တေၽိတ်ႈပၢင်းမႃးဝႆႉ ပုၵ်ႈၸေႃႇၵူဝ်းၵႆႇ ၵူမ်ႈၵွမ်ႈၼွမ်းဝႆႈ ဝႆႉဝႆႈၽြႃးၵၢင်ၶမ်ႈၵၢင်ၼႂ် ၼႂ်းႁိူၼ်းၼႂ်းယေး တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ဢဵၼ်းဢၼ်တီႈတေလူႇသၢင်ႈၵၢၼ်းၵမ်ဝႃႈ သၢင်ႈၵၢၼ်းသၢင်ႈပႅင်ႇ ၸေႇၸုင်ႇယဝ်ႉၶႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် တီႈၼၢင်းၽိူၵ်ႇဢၢင်ႇၶၢဝ်ၵေႃႈ ၸေႇၸုင်ႇယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇ ဝၼ်းတိတ်ႉတီႈ 1 တေငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးပဵၼ်လိူၼ် 7 မႂ်ႇၶိုၼ်ႈ 6 ၶမ်ႈ 6 ၶမ်ႈၶီ ႁိူဝ်းၶမ်းၵႂႃႇၵႃႉ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶဝ် ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇမိူင်းၵလႃး ၸိုဝ်ႈဝႃႈ ၸေႇတီႇသီႇမႁႃႇၽေႃး ပုတ်ႉထၶယႃႇ ယူႇမိူင်းၵလႃး မိူင်းဢိၼ်ႇတလီယႃးၶႃႈ။ မၼ်းၵႆၼႃႇၼေႃႈ ၵူၺ်းၼႃႇဝႃႈ ပေႃးလႆႈမႃးႁွတ်ႈၽႅဝ်ဝဵင်းၵဵင်းမႆႇ ၶႂ်ႈၵူမ်ႈၵွမ်ႈၼွမ်းဝႆႈ ၵႂႃႇၵူမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမျၢတ်ႈ တီႈၵျွင်းၸဵတ်းယွတ်ႈလႆႈ ဢမ်ႇၼၼ်ၵေႃႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈၶႃႈ။ ၽူႈၵိူတ်ႇပီငူးဢွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးပဵၼ်လိူၼ် 7 ပွင်ႇဝႃႈ ပဵၼ်လိူၼ်မႃႉၶမ်းၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶဝ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈၵေႃႇတင်ႈပူၵ်းတင်ႈ ႁူပ်ႉထူပ်းၺႃးဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈ မိူဝ်ႈႁိုဝ်းၵေႃႈပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၼေႃႈ။ ပႅၵ်ႉသမ်ႉဝႃႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉသေတႃႉၼႆၵေႃႈ ၶမ်ဢမ်ႇပေႉလုၵ်ႈဝၼ်း တၢင်းတီႈဢမ်ႇလီတူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႈၽၢႆႇတၢင်း ၸွမ်းဢဝ်ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ပႃး မၼ်းပဵၼ်ပုၼ်ႈၽွၼ်းလီၶႃႈ။ ၽီ ယဝ်ႉၵေႃႈ မိူဝ်ႈၽုၵ်ႈၼၼ်ႉၵေႃႈ ၽီၵိၼ်ဝူဝ်း ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉပႆ ပဵၼ်ပုၼ်ႈၽွၼ်းလီ။ မူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႈၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ၸိူဝ်းၸႃႉဢဵၼ်ဢၼ်ၵဵဝ်ႇၸႃႉ တေၽိတ်ႈပၢင်းပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ်မႃးဝႆႉ တႃႇတီႈတေၵူဝ်းၵႆႇတႂ်ႈလိူၼ် 7 မူၼ်းၼႆၵေႃႈ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈလၢင်ႉၶိူဝ်း တီႈသႅင်ႇၼၢင်းၼၢင်းလၢင်ႉၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်ႉၶိူဝ်း သဵၼ်ႈတၢင်းလၢင်ႉၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၶုၼ်ႁိင်းၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇၼွင်ပႃ တၢင်းၼွင်ၽႃၶမ်း။ ပီႈၼွင်ႉတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ ဢၼ်ၼႆႉတၢင်းမိူင်းတႆးၼေႃႈ။ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ မိူဝ်ႈၽုၵ်ႈၶႃႈ ဢမ်ႇလီၼုင်ႈၶူဝ်းလဵင်း သီသွမ်ႇထဝ်ႈသွမ်ႇၼုမ်ႇၶႃႈ။ ၼုင်ႈၶူဝ်းလဵင်းသီလႅင် လႅင်ထဝ်ႈလႅင်ၼုမ်ႇ လႆႈလီၼႃႇၶႃႈ။ သီၶၢဝ် သီၶၢဝ်ထဝ်ႈ သီလမ် လႆႈလီၼႃႇၶႃႈ။ သီၶဵဝ် ၶဵဝ်ဢွၼ်ႇ ၶဵဝ်ၼုမ်ႇၶဵဝ်ထဝ်ႈ မူၼ်ႈထဝ်ႈမူၼ်ႈၼုမ်ႇ ၶႅမ်ႉလီၼႃႇၶႃႈၼေႃႈ။ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶႄႇၶျႃႇ ၸႂ်ႉၼမ်ႉမူတ်းၼမ်ႉသႂ်ၼႆၶႃႈ။ လုပ်ႈၼႃႈၽၢၵ်ႇ ၶိုၼ်ႈၵွၵ်းႁူဝ်သၢမ်ပၢတ်ႈ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈလၢပ်ႈ ၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉ ၵႂႃႇၵႃႉၵႂႃႇၶၢႆ ၵႂႃႇႁဵတ်းၵၢၼ်ႁဵတ်းငၢၼ်း ဢွၵ်ႇႁိူၼ်းဢွၵ်ႇယေးၵႂႃႇ ပဵၼ်ပုၼ်ႈၽွၼ်းလီၼႃႇ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇ ၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸဵၼ်းလမ်းလိူင် ၶေႃႈယွၼ်းသူးတွင်းတိူင်း တီႈလႆႈၽိတ်ႈပၢင်းပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ်မႃး ၵူဝ်းၵႆႇတႂ်ႈ ႁႂ်ႈပီႈၼွင်ႉႁဝ်းၶႃႈ လႆႈလွင်ႈၼႃႈၵၢၼ် လႆႈၸူၵ်ႈလႆႈလၢပ်ႈ လႆႈမၢၵ်ႈလႆႈမီးသေလႄႈ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တင်းၽူဝ်တင်းမေး သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း တီႈလႆႈသူးတွင်းတိူင်း ႁူမ်ႈႁွမ်းပွင်ၵၼ် ဢၼ်ဝႃႈၼၼ်ႉၵေႃႈ ၶႅၼ်းတေႃႈ ၵၢမ်ႇၸႃႇတႃႇဝႃႇသၼႃႇ ႁႂ်ႈလႆႈပိုတ်ႇၽုၺ်ႇႁပ်ႉဢဝ် ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉၵၼ်ၵႂႃႇၼႃႈ ႁႂ်ႈပီႈၼွင်ႉႁဝ်းၶႃႈ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈမဵတ်ႉတႃႇဢီးလူ ၸွႆႈထႅမ်ၵမ်ႉထွၵ်ႈပၼ်သေလႄႈ ႁႂ်ႈပီႈၼွင်ႉတႆး လႆႈယုၵ်ႉယွင်ႈ လႅၵ်ႈလၢႆႈတၢင်းပဵၼ်ယူႇ ပၢၼ်ပဵၼ်ၵူၼ်းသေလႄႈ မီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးမီးႁိူၼ်းယေး လုၵ်ႈလၢင်းဝႃႈငၢႆႈ ထွမ်ႇၵႂၢမ်းၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။